မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢၼ်ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တပ်ႉသိုၵ်းမၢၼ်ႈယိုဝ်းၵူၼ်းဝၢၼ်ႈလူႉသဵင်ႈသၢႆၸႂ် 30 ပၢႆ တီႈတိူင်းၸႄႈၵႅင်းဝႃႈၼင်ႇၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 5 ပီ 2024 ယၢမ်းႁူဝ်ၼႂ် 5 မူင်းၶႃႈ တပ်ႉသိုၵ်းမၢၼ်ႈၶဝ်ႈမႃးတီႈၼႂ်းဝၢၼ်ႈလတ်းထူၵ်ႉတေႃး ဝဵင်းမိၼ်းမူႇ တိူင်းၸႄႈၵႅင်းသေ မႃးယိုဝ်းၵူၼ်းဝၢၼ်ႈလူႉသဵင်ႈသၢႆၸႂ် 30 ပၢႆ ၼၼ်ႉသေယဝ်ႉ ပႆႇဢမ်ႇၵႃး တီႉၺွပ်းၵႂႃႇထႅင်ႈမွၵ်ႈ 20 ၵေႃႉၼႆၶႃႈ။ ၵူၼ်းပိုၼ်ႉတီႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ ဢမ်ႇထၢင်ႇသေ ၶဝ်ၶဝ်ႈမႃးတီႈၼႂ်းဝၢၼ်ႈၸဵမ်ၸဝ်ႉ မႃးထၢမ်ဝႃႈ ၸွင်ႇမီး PDF ၼႆသေ ၺွပ်းၵူၼ်းဝၢၼ်ႈၶဝ် ယဝ်ႉၵေႃႈလၢတ်ႈဝႃႈ တေႁႅမ်ပႅတ်ႈ ၵူၼ်းဝၢၼ်ႈၶဝ် ယွၼ်းၼွမ်းတွင်းပၢၼ်ႇၵႃႈႁိုဝ်ၵေႃႈဢမ်ႇလႆႈ ႁႅမ်ပႅတ်ႈတေႃႇၼႃႈတေႃႇတႃၵူၼ်းဝၢၼ်ႈၼႆၶႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၶဝ်ၵိုင်ႉၵၢင်ႉၶဝ်ႈမႃးလႄႈ တူၵ်းၸႂ်သေ ဢွၼ်ၵၼ်ပၢႆႈၵႂႃႇတီႈၵျွင်းမုၼ်ၸဝ်ႈ ဢၼ်ၸမ်ၼၼ်ႉ ၶဝ်ၵေႃႈလမ်းမႃးၸွမ်းသေၵေႃႈ တီႉၺွပ်းလႆႈၽႂ်ၵေႃႈ ထၢမ်ဝႃႈၸွင်ႇမီး PDF ၵူၼ်းဝၢၼ်ႈၶဝ်ၵေႃႈတွပ်ႇဝႃႈဢမ်ႇမီး။ ၶဝ်လၢတ်ႈဝႃႈ ၵူၼ်းဝၢၼ်ႈလႅၼ်ၶဝ်ၼႆသေၵေႃႈ ၵူၼ်းၸိူဝ်းဢၼ်ၶဝ်ၺွပ်းလႆႈၼၼ်ႉၼႆ တေႁႅမ်မူတ်းဝႃႈၼႆၶႃႈ။ ၸိူဝ်းပဵၼ်ၵူၼ်းယိင်းတီႈၼႂ်းဝၢၼ်ႈၵေႃႈ ႁွင်ႉႁွင်ႉႁႆႈႁႆႈသေ ဢွၼ်ၵၼ်ယွၼ်းၼွမ်း သင်ႇၶႃႇၸဝ်ႈၶဝ်ၼႆၵေႃႈ ယွၼ်းၼွမ်းပၼ်ၶႃႈဢေႃႈ။ ယွၼ်းၼွမ်းႁဵတ်းၼၼ်သေ သိုၵ်းမၢၼ်ႈၶဝ်ၵေႃႈ ပွႆႇတူဝ်ၼၢင်းယိင်းလႄႈလုၵ်ႈဢွၼ်ႇၶဝ် ၵမ်ႈၽွင်ႈသမ်ႉယိုဝ်းပႅတ်ႈၽူႈၸၢႆး 23 ၵေႃႉ ၽၢႆႇၼႃႈၵူၼ်းဝၢၼ်ႈဝႃႈၼႆ ယဝ်ႉၵေႃႈတီႉၺွပ်းၵႂႃႇ ၵူၼ်းဝၢၼ်ႈ 20 ပၢႆၼႆၶႃႈဢေႃႈ။ ဢၼ်ၶဝ်ၺွပ်းၵႂႃႇၼႂ်း 20 ပၢႆၼၼ်ႉ ၽိူဝ်ႇဝႃႈထိုင်တီႈၵျွင်းမုၼ်ၸဝ်ႈထႅင်ႈတီႈၼိုင်ႈၵေႃႈ ယိုဝ်းပႅတ်ႈႁႃႈၵေႃႉ ပေႃးယဝ်ႉၵေႃႈ ယိုဝ်းတၢႆထႅင်ႈသွင်ၵေႃႉ ၼိူဝ်ၸွမ်းတၢင်းလူင်။ ၼႂ်းသွင်ၵေႃႉၼၼ်ႉ ၵေႃႉၼိုင်ႈပဵၼ်ၼၢင်းယိင်းၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၺွပ်းၵႂႃႇၵူၼ်းဝၢၼ်ႈလတ်းထူၵ်ႉတေႃးယဝ်ႉ လွၵ်ႇငိူတ်ႈထႅင်ႈဝႃႈ တႄႇဝၼ်းထီႉ 11 လိူၼ်ထူၼ်ႈ 5 ပီ 2024 ၼႆႉၵႂႃႇ တီႈၼိူဝ်သဵၼ်ႈတၢင်းလူင် မူင်ႇယႂႃႇ မိၼ်းမူႇ ဝဵင်းလိူဝ်ႇၼႆႉ သင်ဝႃႈမၢၵ်ႇတႅၵ်ႇ ပေႃးဝႃႈၼႆၸိုင် တေမႃးဢဝ်တၢႆလုၵ်ႈဢွၼ်ႇ ၵူၼ်းလူင်ဝၢၼ်ႈတင်းသဵင်ႈတင်းမူတ်း။ မိူဝ်ႈလဵဝ်ၼႆႉတႄႉၵေႃႈ မႃးႁဵတ်းႁႂ်ႈပေႃႈမႄႈ တေလႆႈဝႃႈၸိူင်ႉ မႃးႁဵတ်းႁႂ်ႈပဵၼ်မႄႈမၢႆႈၵူၺ်းယဝ်ႉဝႃႈၼႆ။ ၽူႈၶဝ်ႈတပ်ႉၸုမ်းၵႅတ်ႇၶႄႁူမ်ႇလူမ်ႈၵူၼ်းမိူင်းဝဵင်းမျွင်ႇ ၵေႃႉၼိုင်ႈလၢတ်ႈဝႃႈ မိူဝ်ႈလဵဝ်ၼႆႉ ထူပ်းႁၼ်တူဝ်တၢႆ 30 ပၢႆ ၼႂ်းၼၼ်ႉပႃးၼၢင်းယိင်းသၢမ်ၵေႃႉ ဢႃႇယုသႅၼ်း 15 ထိုင် 50 ပီ။ ၵူၼ်းဝၢၼ်ႈၸိူဝ်းဢၼ်ၺႃးမၢၵ်ႇၵွင်ႈတိူဝ်ႉ သႅတ်ႉၵႂႃႇတႄႉၵေႃႈ ၾၢႆႇတပ်ႉမေႃယႃၵႅတ်ႇၶႄၵူၼ်းမိူင်းၶဝ် လႆႈယူတ်းယႃပၼ်ဝႆႉယူႇ။ သိုၵ်းမၢၼ်ႈၼႆႉ ယင်းပၢႆဢဝ်ၾႆးၸုတ်ႇၽဝ်ပႃးႁိူၼ်းၵူၼ်းဝၢၼ်ႈ 16 လင်ပၢႆ။ ဝၢၼ်ႈလတ်းထူၵ်ႉတေႃးၼႆႉ မီးၼိူဝ်သဵၼ်ႈတၢင်းၽႄ မူင်ႇယႂႃႇ မိၼ်းမူႇ မၼ်းတလေး လႄႈ မျွင်ႇ မိၼ်းမူႇ မၼ်းတလေး တေမီးလင်ႁိူၼ်းမွၵ်ႈ 600 သေ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ပီ 2023 ၼၼ်ႉၵေႃႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ် မႃးၽဝ်ႁိူၼ်းယေးၵူၼ်းဝၢၼ်ႈ 500 ပၢႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီး ငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ဢၢၼ်ႇယဝ်ႉၵေႃႈ တူၵ်းၸႂ်ၶႃႈၼေႃႈ။ ၼႆႉၵေႃႈပဵၼ်လွင်ႈဢၼ်ၵိူတ်ႇၶိုၼ်ႈၶႃႈၼေႃႈ တီႈၵူၼ်းဝၢၼ်ႈဝႃႈၸိူင်ႉၼႆဢေႃႈ။ လုၵ်ႉတီႈၼႆႈသေၵေႃႈ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇပႆႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ႁဝ်းၶႃႈတေႁၼ်လႆႈဝႃႈ ဝူင်ႈဝၢင်းၼႆႉၵေႃႈ ၾူၼ်တူၵ်းႁႅင်းၼႃႇၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းတွၼ်ႈတႃႇႁူဝ်ၸႂ်တီႈတွၼ်ႈမႃးၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ဢၼ်ဝူင်ႈဝၢင်းၼႆႉၶႃႈၼႃႇ မၼ်းပဵၼ်ပိူင်ပဵၼ် ၼိူဝ်ၵၢင်ႁၢဝ်လၢၵ်ႇလၢႆး ပဵၼ်သီလၢႆလၢႆသီၼႆႉ ၵူၼ်းတၢင်းပွတ်းတွၼ်ႈ ပိူၼ်ႈႁွင်ႉၸိူင်ႉတၢင်းဢမေႇရိၵႃႇၶဝ်လႄႈ ၸိူဝ်းၼႆႉၼႆႉ ပိူၼ်ႈဢွၼ်ၵၼ်ၵႂႃႇတူၺ်းႁဵတ်းၼႆၶႃႈၼႆႉၼႃႇ။ ႁဵဝ်ၵေႃႈ မိူဝ်ႈၵႆႈၼႆႉ ယင်းႁၼ်မႅၼ်ႈၶၢဝ်ႇငၢဝ်းၶႃႈၼႃႇ မၼ်းတေၸၢင်ႈတုမ်ႉယွၼ်ႈတုမ်ႉတိူဝ်ႉယူႇၼႆဝႃႈၼႆ တၢင်းပွတ်းတွၼ်ႈႁဝ်း မိူင်းတီႈႁဝ်းၶႃႈယူႇၼႆႉၵေႃႈၼႃႇ ၵူၺ်းၵႃႈ ႁူဝ်ယွႆႈမၼ်းတေပဵၼ်ႁိုဝ်ၼႆ တေဢဝ်မႃးပိုၼ်ၽႄႈပၼ်ထႅင်ႈၵမ်းၼိုင်ႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ မႂ်ႇသုင်ၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ယူႇတီႈသီႇပေႃႉသေ ႁပ်ႉထွမ်ႇပၼ်ႁႅင်းယူႇ။ ဢေႃႈ ပီႈၼွင်ႉမိူင်းတႆးၵေႃႈ ထွမ်ႇလၢႆဝဵင်းၶႃႈၼေႃႈ၊ တီႈလၢႆးၶႃႈၵေႃႈ ထွမ်ႇယူႇ။ ဢေႃႈၶႃႈ။ မႃးဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈၶႃႈၼေႃႈ။ ဢေႃႈ ၽေးသၽႃႇဝလူင်ၼႆႉ မိူဝ်ႈလဵဝ်ၵေႃႈ မၼ်းၵေႃႈလီၵူဝ်တႄႉတႄႉယဝ်ႉၼႆဝႃႈၼႃႇ။ မီးၵေႃႉၼိုင်ႈၶႃႈၼေႃႈ တႅမ်ႈမႃးဝႃႈ ထုၵ်ႇၺႃး သမုတ်ႉသုၶသေ လႆႈတၢင်းတိူဝ်ႉၸႂ် ၵိၼ်ဢမ်ႇလႆႈ ၼွၼ်းဢမ်ႇလပ်း ၶၢဝ်းတၢင်း 1 လိူၼ် ပဵၼ်ၽႂ်ဢမ်ႇၸႂ်ႈ ပဵၼ်ပီႈၼၢင်းၶိုၼ်းၵူၺ်း ၶႅၼ်ႇပီႈၶူၺ်သႂ်ႇၼွင်ႉယိင်းၶိုၼ်း ဢမ်ႇၸႂ်ႈလႆႈႁၼ်ၵိုၵ်းၼႃႈၵိုၵ်းတႃသင်သေ သေၸိူဝ်ႉသေမဵဝ်း ထၢင်ႇၼႂ်းၸႂ်မၼ်းသေၵေႃႈ ပဵၼ်ၵႂႃႇႁင်းၵူၺ်းမၼ်းဝႃႈ ပီႈၼွင်ႉၵၼ်ၼႆႉ သိူဝ်ႈယွၵ်ႇၼိုင်ႈဢိတ်း ႁဝ်းပေႃးလူဝ်ႇၵုမ်းပၼ်မၼ်းယဝ်ႉ။ ၼႆႉသမ်ႉမႃးပိုတ်ႇသိူဝ်ႈႁၼ်လင်ဝႃႈၼႃႇ။ ယူႇၼိုင်ႈယူႇၼိုင်ႈ ၽိတ်းတိူဝ်ႉၸႂ် ၼႆဝႃႈၼေႃႈ။ လီဢၢမ်းပဵၼ်ပီႈၼွင်ႉ ဢွၵ်ႇမႃးတီႈလဵဝ်ၵၼ် ၶႃႈၸိုဝ်ႈၶၢႆသဵင်ၵေႃႈပဵၼ်ၼွင်ႉ ၼႂ်းလူၵ်ႈၼႆႉ ဢမ်ႇထၢင်ႇမီးထူပ်းလွင်ႈမိူၼ်ၸိူင်ႉၼႆ ဝၢႆးမႃးၵေႃႈ ဢဝ်တြႃးသႂ်ႇၸႂ်သေ မႄႈလုၵ်ႈၵၼ်ၵေႃႈ ဢမ်ႇမႃးမိူဝ်ႈလဵဝ်ၵၼ် ပီႈၼွင်ႉၵေႃႈ ဢမ်ႇမႃးမိူဝ်ႈလဵဝ်ၵၼ် မိူဝ်းၵေႃႈ ဢမ်ႇမိူဝ်းမိူဝ်ႈလဵဝ်ၵၼ်ၼႆသေ ဢဝ်တြႃးသႂ်ႇၸႂ်သေ ဝႆႈၽြႃး ၼင်ႈသမႃႇထိသေၵေႃႈ ယူႇမႃးလႆႈ ဢေႃႈ ၸၢတ်ႈပၢၼ်။ ဢူဝ်း ယိၼ်းၸူမ်းၼမ်ၼမ် တီႈလၢတ်ႈၼႄမႃးလွင်ႈၸၢတ်ႈပၢၼ်ၶႃႈၼေႃႈ။ ထွမ်ႇယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼႃႇ။ ဢၼ်ၼႆႉၼႆႉ မၼ်းႁၢမ်ႈႁိုဝ်ၼႆ ယူႇႁိူၼ်းလဵဝ်ၵၼ် ႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းပၼ်ႁႃလွင်ႈၸိူင်ႉၼႆၼႆႉ ဢလူဝ်း မၼ်းၵေႃႈပဵၼ်ၼမ်ၼႃႇၼေႃႈ။ တႄႉတႄႉမၼ်းယဝ်ႉ ၵူၼ်းႁဝ်းၼႆႉ ပေႃးဝႃႈပဵၼ်ၼႃႈႁိူၼ်းၶႃႈၼေႃႈ ၽူဝ်မေးမေႃႁၵ်ႉၵၼ် ပွင်ႇၸႂ်ၵၼ် သိုဝ်ႈယူဝ်းတေႃႇၵၼ်ၼႆ မၼ်းဢုၼ်ႇၸႂ်ၼႃႇၶႃႈၼႃႇ။ မၼ်းၵေႃႈဢမ်ႇတိူဝ်ႉၽႂ်ၸိူင်ႉၼႆၶႃႈၼေႃႈ။ မႃးထႅင်ႈၶႃႈ မိူဝ်ႈလဵဝ် ဢဝ်မိူဝ်ႈလႂ်ပဵၼ်ၵူၼ်းၼုမ်ႇတႆးၽိတ်းမေႃး ပေႃႉမၢင်ၵၼ်ၼႆတိၵ်းတိၵ်းၼေႃႈ။ ယူႇမိူင်းတႆးသမ်ႉ ၸိုင်ဢမ်ႇႁၢႆႉလႃႇဝႃႈ တၢင်းမိူင်းတႆး လူဝ်ႇၵူၼ်းႁၢႆႉၵျႃႉဝႃႈ ပေႃးၸွမ်းလွၵ်းလၢႆးတႄႉ ၸၢင်ႈလႆႈၶိုၼ်ႈယႂ်ႇ ယွၼ်ႉမၼ်းထႅင်ႈလူးၵွၼ်ႇ။ ပေႃးႁၢႆႉဢမ်ႇၸွမ်းလၢႆးတႄႉ ပိူၼ်ႈၺွပ်းထၢင်ႇႁႅဝ်ၵေႃႈ ၶဵင်ႇၸိူၵ်ႈမၼ်းဝႆႉၵမ်းလဵဝ်။ တၢင်းတႆးတႄႉ ဢမ်ႇမီးၶွၵ်ႈ ဢမ်ႇမီးထွင်ႇ ၺွပ်းၺၢပ်ႈထၢင်ႇဝႆႉလၢႆပွၵ်ႈလႄႈ ယင်းတိုၵ်ႉပႃးမၼ်းယူႇတိၵ်းတိၵ်းၵေႃႈ လၢႆလုၵ်ႈဝၼ်းမၼ်းပႅတ်ႈယဝ်ႉဝႃႈ ယွၼ်ႉမၼ်းဢမ်ႇၵိူတ်ႇၺႃးဝၼ်းလီယဝ်ႉ။ ၵမ်ႈၽွင်ႈၵေႃႈလၢတ်ႈဝႃႈ မွတ်ႇႁွႆးတိၼ်မၼ်းပႅတ်ႈလႃႈ ဝႃႈၼႆ ပေႃးတၼ်းႁူႉဢမ်ႇႁူႉၼႆ ပိူၼ်ႈၵႆႉၶၢၼ်ႉႁၼ်ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းလီ ၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈတီႈလီမႆႈၸႂ်တႄႉတႄႉၶႃႈၼႃႇ။ ပေႃးဝႃႈမၼ်းမီးၶၢဝ်ႇငၢဝ်းတီႈဢွၵ်ႇမႃးၸိူင်ႉၼႆတိၵ်းတိၵ်းၼႆ ပိူၼ်ႈၵႂၢတ်ႇလၢင်ႉၶႃႈၼေႃႈ။ ပေႃးပိူၼ်ႈၵႂၢတ်ႇထတ်းၵႂၢတ်ႇလၢင်ႉၼႆ မၼ်းတိူဝ်ႉၵၼ်တင်းသဵင်ႈတင်းမူတ်း။ ယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးၾၢင်ႉတူၺ်းမိူဝ်ႈလဵဝ်ၼႆႉ ပိူၼ်ႈၶဵင်ႈၶႅင်မႃးယဝ်ႉၶႃႈၼႃႇ။ မိူၼ်ၸိူင်ႉပေႃးတေၵႂႃႇယူႇၵႃႈၶႃႈထွင်ႇလႄႈ ၸိူင်ႉၼႆ ပိူၼ်ႈတေထၢမ်ဝႃႈ ၸွင်ႇမီးဝတ်း ၸႂ်ႉဝတ်းႁၢင်ႈသင်သိင် ၸိူင်ႉၼႆႁဵတ်းၼႆမႃးၶႃႈၼႃႇ။ ဢေႃႈၶႃႈ ယူႇတီႈလႂ်ၵေႃႈ ပေႃးမေႃယူႇမေႃၵိၼ်ၼႆၵေႃႈ တေလီၶႃႈၼေႃႈ။ မႂ်ႇသုင်ၶႃႈ ၸၢႆးမႂ်ႇႁွမ် မိူဝ်ႈလဵဝ် ဢမ်ႇလူဝ်ႇယုမ်ႇၸႂ်ၽႂ်ဝႃႈ လုၵ်ႈမႄႈႁဝ်းၵေႃႈ လူဝ်ႇၾၢင်ႉသတိဝႆႉၵွၼ်ႇယဝ်ႉ။ မၢင်ၵေႃႉၶဝ်လွင်ႈယႂ်ႇငိုၼ်း မၢင်ၵေႃႉၶဝ်လူဝ်ႇလွင်ႈၸႂ်ယႂ်ႇၽူဝ်ၼႆဝႃႈၼေႃႈ။ ၶႃႈ မႅၼ်ႈယူႇၶႃႈၼႆၼေႃႈ။ ဢၼ်မေႃလူပေႇတၢင်ႇလူဝႆႉၼၼ်ႉၼႆၼေႃႈ။ မိူဝ်ႈလဵဝ်ၼႆႉတႄႉ ဢၢၼ်ႇတၢင်းႁၼ်ထိုင်ၶႃႈၼႃႇ ၵူႈၵေႃႉ။ ၶေႃႈမုၼ်းတႄႉ ယဝ်ႉၵႂႃႇယဝ်ႉ။ ပီၼႆႉ ၼမ်ႉထူမ်ႈမိူင်းတူႇပၢႆး ဢမ်ႇထၢင်ႇသေဢိတ်း။ ဢေႃႈ ဝႃႈၼေႃႈၼေႃႈ ၸႅင်ႈဝႃႈ တီႈတူႇပၢႆးၵေႃႈ ထူမ်ႈတႄႉထူမ်ႈဝႃႈၶႃႈၼႃႇ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး တီႈၵူၼ်းၼုမ်ႇၸၢႆးတႆး ပေႃႉႁႅမ်ၵၼ် လီဢိမ်ႇၼႃႇၼေႃႈဝႃႈ။ မၼ်းတေႁႄႉၵၼ်ယၢပ်ႇၸႂ်ယဝ်ႉၶႃႈ။ ၶၢဝ်ႇၼႆႉ ႁမ်ႉပေႃးမၼ်းၵႂႃႇဝႃႈ ပိူၼ်ႈတႅမ်ႈဝႃႈ ပဵၼ်ၵူၼ်းဢၼ်ၼႆႉဝႃႈၼႆ ပိူၼ်ႈၵေႃႈၵူဝ်ပႅတ်ႈ ႁဵတ်းၸိူင်ႉၼႆဢႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်ၵေႃႈ တွင်ႈတၵ်ႉမႃးလႆႈ လုမ်းလႃးတူဝ်ၸဝ်ႈၵဝ်ႇၼႆၼေႃႈ။ ဢေႃႈ ၸုမ်းၼႄႇတူဝ်ႇၼၼ်ႉ ၶွတ်ႇၽွတ်ႈမိူဝ်ႈလဵဝ် ဢဝ်မိူဝ်ႈလႂ်။ ၸုမ်းၼႄႇတူဝ်ႇၼႆႉ မိူၼ်ႁၢင်ႈမိူဝ်ႈပူၼ်ႉမႃး ႁဝ်းယၢမ်ႈဢဝ်မႃးလဵပ်ႈႁဵၼ်းယူႇၶႃႈၼေႃႈ။ ပေႃးႁဵတ်းဝၼ်းဝၼ်း ၸင်ႇၶိုၼ်းဢဝ်မႃးလဵပ်ႈႁဵၼ်းထႅင်ႈၶႃႈၼႃႇ။ မႂ်ႇသုင်ၶႃႈ။ ယွၼ်ႉၵူၼ်းၼုမ်ႇတႆး ၵႆႉၽိတ်းမေႃးၵၼ်တိၵ်းတိၵ်းၶႃႈလူး ဝႃႈထႆးၶဝ်ၸင်ႇဝႃႈ လွင်ႈဝတ်းလွင်ႈဝႆႉ ၼၼ်ႉယဝ်ႉၶႃႈ။ ဢၼ်ၸိူဝ်းၼႆႉ မၼ်းၸၢင်ႈလိင်ႉၵၼ်ၶႃႈၼႃႇ။ ၵွပ်ႈၼၼ်လႄႈ ၾၢင်ႉယူႇၾၢင်ႉၵိၼ်ၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ မိူင်းတႆးပွတ်းႁွင်ႇတီႈၼိုင်ႈ ဢေႃႈၶႃႈ။ ယိၼ်းၸူမ်းယဝ်ႉၶႃႈ။ သင်မီးလွင်ႈဝတ်းဝႆႉ ဢဝ်မႃးလၢတ်ႈၼႄပၼ်လႆႈၶႃႈဢေႃႈ။ တိတ်းတၢမ်းဝႆႉၶႃႈၼႃႇ။ ၵူၼ်းၶိူဝ်းလဵဝ်ၵၼ်ၵေႃႈ ၶိုၼ်းတိုၵ်းၵၼ်တိၵ်းတိၵ်း ၽႂ်ၵေႃႈဢမ်ႇပေႃးလႆႈ။ ႁိုဝ်ၵေႃႈဢမ်ႇႁူႉၼႃႇ တင်းၽြႃးသၢမ်သူၼၼ်ႉ ဢဝ်ၵႂႃႇမႃး သမ်ႉမႃးပဵၼ်သိုၵ်းယၢင်ႈၵၼ် ႁဵတ်းၼႆဝႃႈၼၼ်ႉၼႃႇ။ မိူဝ်ႈတႄႇၵေႃႈဝႃႈ ဢေႈ သိုၵ်းဢၼ်လႂ် တင်းသိုၵ်းဢၼ်လႂ် ႁဵတ်းၼၼ်ၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးပၼ်တၢင်းႁၼ်ထိုင်ၶႃႈၼေႃႈ။ မိူဝ်ႈလဵဝ်ဢၢၼ်ႇတၢင်းႁၼ်ထိုင်ၶႃႈ။ ၵူၼ်းႁၢႆႉၼႆႉ ဢမ်ႇဝႃႈၽႂ်ၵေႃႈယဝ်ႉဝႃႈ ပေႃးၶဝ်ႁၢင်ႈႁၢႆႉတႃႇၼၼ်ႉ ႁႂ်ႈၸဝ်ႈၼႃႈတီႈၶဝ်ၺွပ်းသေ ပၼ်တၢမ်ႇႁၢဝ်ႈႁၢဝ်ႈႁႅင်းႁႅင်းၼႆၼေႃႈ။ မိူဝ်ႈလဵဝ်ပိူၼ်ႈၶဵင်ႈၶႅင်ၵူတ်ႇထတ်းယဝ်ႉၶႃႈ။ ၵူၼ်းၼုမ်ႇပေႃးဢႃႇယု 18 ပီလူင်းတႂ်ႈ ပိူၼ်ႈယင်းဢမ်ႇပၼ်ဢွၵ်ႇႁိူၼ်းၼေႃႈၶႃႈလူး။ မိူဝ်ႈလဵဝ်ၼႆႉ ၾူၼ်ၵေႃႈလႅပ်ႈတေတူၵ်းထႅင်ႈၶႃႈၼႃႇ၊ လႆႈငိၼ်းသဵင်ၾႃႉလင်ၾႃႉႁွင်ႉဝႆႉၶႃႈဢေႃႈ တီႈၶႃႈယူႇၼႆႉၼေႃႈ။ ဢေႃႈၶႃႈ တွင်ႈတၵ်ႉမႃးလႆႈၶႃႈ။ ဢၼ်တီႈၶူဝ်ၵွႆၼၼ်ႉၵေႃႈ တုမ်ႉတိူဝ်ႉထႅင်ႈယဝ်ႉၼေႃႈ။ ႁဵတ်းသင်ၼႆ မၢင်ၵေႃႉၼႆႉ တေတေႃႉၵုၼ်ႇၵႃႉတၢင်းၶၢႆၵႂႃႇတႂ်ႈမိူင်းၼိူဝ် ၽိူဝ်ႇဝႃႈၶူဝ်ၵွႆၵေႃႈ ဢမ်ႇၸၢင်ႈၵႂႃႇဢိတ်းယဝ်ႉၼေႃႈ။ ပေႃးဝႃႈဢမ်ႇၸၢင်ႈၵႂႃႇယဝ်ႉၼႆၵေႃႈ ၵူၼ်းႁဝ်းၶႃႈၼႆႉ သမ်ႉလူဝ်ႇၵိၼ်လူဝ်ႇႁၢင်ႈၵူႈမိူဝ်ႈၵူႈဝၼ်း ဢမ်ႇၸႂ်ႈၶႃႈ။ ၵုၼ်ႇၵႃႉ ၵႃႈၶၼ်မၼ်းၵေႃႈၶိုၼ်ႈႁဵတ်းၼႆဢေႃႈ။ ထွမ်ႇသဵင်ပီႈႁဝ်းၵူႈဝၼ်းယဝ်ႉၶႃႈ ႁႂ်ႈယူႇလီမီးငိုၼ်းဢေႃႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ မိူဝ်ႈလဵဝ်တႄႉၵေႃႈ ဢၢၼ်ႇတၢင်းႁၼ်ထိုင်ၶႃႈၼႃႇ။ ဢၢၼ်ႇႁူဝ်ၶေႃႈၵေႃႈ တူၵ်းၸႂ်မူတ်း။ ၸႂ်ႈဢေႃႈၶႃႈလူး ၸႂ်ႈဢမ်ႇၸႂ်ႈၼႆၵေႃႈ ပဵၼ်ၶူဝ်လူင်တၢင်းၵႂႃႇတႃႈၵုင်ႈဢႃႈ။ မၼ်းၵႂႃႇတၢင်းတႃႈၵုင်ႈၵေႃႈ ဢမ်ႇၵႃး မၼ်းၵႂႃႇလၢႆ မၼ်းၵႂႃႇၸူးလၢႆမိူင်းပႃး လၢႆမိူင်း မိူင်းယႂ်ႇမိူင်းလူင်ႁဵတ်းၼႆ ႁႅဝ်ၵေႃႈ မၼ်းတိူဝ်ႉတင်းမိူင်းၼၼ်ႉၶႃႈၼႃႇ။ တိူဝ်ႉတင်းမိူင်းဢၼ်ဝႃႈၼႆႉ ၵၢၼ်ၶၼ်ၵုၼ်ႇၼႆႉ မၼ်းၶိုၼ်ႈတင်းမိူင်း ႁဵတ်းၸိူင်ႉၼႆၼေႃႈ။ မိူဝ်ႈၼႆႉ ဢၢင်ႈၵႂႃႇမေႃလမႅင်ႇၼႆဢေႃႈ။ ၼၼ်ႉၼႃႇၼေႃႈ။ ဢူဝ်း ဢၵျွင်းပီႈၼွင်ႉႁဝ်းၶႃႈ ၵူၼ်းၵႃႉၶၢႆၵေႃႈ မႃးၵႄႈလူးၼႆ တင်းပွတ်းတွၼ်ႈၼႆႉ မၼ်းပဵၼ်သၢႆယၢင်ႇၼႆၵၼ်မူတ်းဢႃႈၼေႃႈ။ မေႃလမႅင်ႇဝႃႈ သင်သင်ဝႃႈ ၸိူင်ႉၼႆဢႃႈ မၼ်းပဵၼ်သဵၼ်ႈတၢင်းၵႃႉၶၢႆဢႃႈ ပဵၼ်သဵၼ်ႈတၢင်းယႂ်ႇ သဵၼ်ႈတၢင်းလမ်ႇလွင်ႈလူင်လႄႈၼေႃႈ။ ဢူဝ်း မိူင်းႁဝ်းၵေႃႈ ဝူၼ်ႉဝူၼ်ႉၼေႃႈ မၢင်ပွၵ်ႈၼႆႉ သမ်ႉပေႃးဝူၼ်ႉပေႃးဢမ်ႇဢွၵ်ႇဢေႃႈၼႆႉ တေပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉၼေႃႈ။ ႁပ်ႉထွမ်ႇယူႇတီႈမူႇၸေႊၶႃႈ။ ပေႃးဢမ်ႇလၢတ်ႈၼႄဝႆႉတႄႉ ထၢင်ႇဝႃႈပဵၼ်ႁွင်ႈၼွၼ်းသၢႆမွၵ်ႇ ၽႅဝ်ၸွမ်းပတ်းၸွမ်းယူႇၵူႈဝၼ်းၶႃႈ။ ၶူဝ်းၸႂ်ႉၶူဝ်းတိုဝ်းဝႃႈ ပဵၼ်တီႈပဵၼ်တၢင်း ဢူဝ်း လီတႄႉတႄႉယဝ်ႉၶႃႈ။ ဢမ်ႇၸႂ်ႈႁွင်ႈၼွၼ်းသၢႆမွၵ်ႇၶူမ်လူး ႁၢင်ႈလီဝၼ်းၼႃႇၼႆၼေႃႈ ၵေႃႈႁၢင်ႈပိူၼ်ႈမႃးၵူၺ်းၼႆၼေႃႈ။ ၸႂ်ႈယဝ်ႉၶႃႈ ၵၢၼ်တီႈႁဝ်းၶႃႈ ႁၵ်ႉလွင်ႈမူတ်းသႂ်ၼႆႉ မၼ်းလီၶႃႈၼေႃႈ လီလၢႆလၢႆမဵဝ်းၼႆၶႃႈ။ မႃးထႅင်ႈၶႃႈ ထၢင်ႇယႂ်ႇလႃႈပႃးၼႃႇ ပူၼ်ႉတီႈၵမ်းလိုၼ်းမႃးၵေႃႈ ပဵၼ်ၼႆၼေႃႈ။ ၼၼ်ႉယဝ်ႉ တႄႉတႄႉမၼ်းယဝ်ႉ ၵူၼ်းႁဝ်းၶႃႈၼႆႉ ႁၢင်ႈလီလၢႆလၢႆၵူၺ်း ဢမ်ႇၸႂ်ႈၼေႃႈ ႁၢင်ႈလီလၢႆလၢႆၵူၺ်း ဢမ်ႇပႆႇလႆႈၼႆၼႃႇ လူဝ်ႇလႆႈမီးၼမ်ႉၵတ်ႉ မီးၼမ်ႉၵတ်ႉၵူၺ်း ဢမ်ႇၵႃး သမ်ႉလူဝ်ႇမီးတၢင်းယၢမ်ႈလီ ၾိင်ႈယၢမ်ႈလီ ၸိူင်ႉၼႆ ပႃးထႅင်ႈလူးၵွၼ်ႇ ႁဵတ်းၼႆဢႃႈ။ ၵူၺ်းဢမ်ႇၵႃး သမ်ႉလူဝ်ႇမီးမုၼ်ပႃႇရမီႇထႅင်ႈ ႁဵတ်းၼႆၼေႃႈ။ မိူၼ်ၼင်ႇၼၢင်းႁၢင်ႈလီမၢင်ၵေႃႉၼႆႉ ပိူၼ်ႈၵေႃႈၵၢမ်ႇလီတႄႉၼေႃႈ ပိူၼ်ႈၵေႃႈမီးၼႃႈႁိူၼ်းလႆႈၽူဝ်လီ လုၵ်ႈလီလၢင်းလီၼႆ မၼ်းၵေႃႈလီတႄႉတႄႉၼေႃႈ မၢင်ၵေႃႉၼႆႉၼႃႇ။ ႁဵတ်းသင်ၼႆ မၢင်ၵေႃႉၼႆႉ ႁၢင်ႈလီ ယဝ်ႉၵေႃႈၵတ်ႉၶႅၼ်ႇ ၵူၺ်းၼႃႇ တၢင်းယၢမ်ႈသမ်ႉ တိုၼ်းဝႃႈဢမ်ႇယွမ်းၽႂ်လႄႈ ၸိူင်ႉၼႆၵေႃႈသမ်ႉမီးဢႃႈၼေႃႈ။ မိူင်းၵူၼ်းၼႆႉ မၼ်းၵေႃႈမီးၸွတ်ႇမီးၸေး ႁဵတ်းၼႆၼႃႇ။ ပဵၼ်လုၵ်ႈပေႃႈဢမ်ႇသင်ႇဢမ်ႇသွၼ် ဢေႃႈ ၼၼ်ႉယဝ်ႉဢႃႈ လွင်ႈၾိင်ႈယၢမ်ႈၶႃႈၼေႃႈ။ တၢင်းႁၼ်ထိုင်ၶႃႈဝႃႈ မၼ်းပဵၼ်ၵူၼ်းၽၢၼ်တၢင်းႁူႉ သေသၢင်ႈပၼ်ႁႃ မၼ်းတိူဝ်ႉတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃးၼေႃႈ မၼ်းသမ်ႉတိူဝ်ႉတင်းၼမ် ႁဵတ်းၼႆၼၼ်ႉၼႃႇၼႃႇ။ ၼမ်ႉၽူၼ်ၼႆႉ ႁၢင်ႈလီၼႃႇ ၵူၺ်းၵႃႈ မိူၼ်တႃႁၼ်ငိုၼ်းၶႃႈလူး ဝႃႈပဵၼ် မၢင်ၵေႃႉပိူၼ်ႈၵေႃႈဝႃႈ ႁဵတ်းၸိူင်ႉၼႆဢႃႈၼႃႇ။ ယွၼ်ႉပိူဝ်ႈဝႃႈ ပဵၼ်လၢဝ်းပၢၼ်ႇသထေးလူင်ၼႃႇလူးၼေႃႈ ဢၼ်တီႈမၼ်းဝႃႈၼႆႉၼႃႇ ၽူႈၸၢႆးတီႈမၼ်းၼၢင်း မီးလုၵ်ႈၸွမ်းၼႆႉၼႆၶႃႈ။ မီးလုၵ်ႈသွင်ၵေႃႉၼႆႉ ပဵၼ်လုၵ်ႈၽႃၽႄၶႃႈ ႁႃႉ သမ်ႉဝႃႈပဵၼ်သွင်ၵေႃႉ။ ၼၼ်ႉယဝ်ႉ ၼႂ်းၶၢဝ်ႇၼၼ်ႉ ပိူၼ်ႈၵေႃႈဢမ်ႇတႅမ်ႈဝႆႉလၢႆးႁူဝ်ယွႆႈမၼ်းၼႃႇ။ သမ်ႉဝႃႈမီးသွင်ၵေႃႉယဝ်ႉ ဢမ်ႇၼၼ်ၵေႃႈ မၼ်းၼၢင်းတႄႇၼႃႈႁိူၼ်းမႂ်ႇႁိုဝ် ၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်ၼႂ်းၶၢဝ်ႇတႄႉ ပိူၼ်ႈတႅမ်ႈဝႆႉပႃးလွင်ႈၸိူင်ႉၼႆၶႃႈ။ ပေႃးပဵၼ်ၼၼ်ၵေႃႈ ႁႂ်ႈၸဝ်ႈၼႃႈတီႈၶဝ် ဢဝ်သူင်ႇပၼ်သိုၵ်းတႆးၼႆဝႃႈ ၸိူင်ႉၼင်ႇဝႃႈၼၼ်ႉၶႃႈလႄႈၼေႃႈ။ တႃႇ ဢူဝ်ႈ ယွၼ်းၼွမ်းၶႃႈ။ ဢၼ်သိုၵ်းတႆးဝႃႈ တႃႇတေၶဝ်ႈႁပ်ႉထမ်းၵၢၼ်ၼႆႉၵေႃႈ ဝူၼ်ႉဝႃႈပိူၼ်ႈၵေႃႈ လႅပ်ႈတေထတ်းၵူၼ်းႁေၵွၼ်ႇယူႇၼၼ်ႉၼႃႇၼေႃႈ ဝႃႈ ၵူၼ်းၵေႃႉၼႆႉ လွင်ႈပၢႆးယူႇလီ လွင်ႈၾိင်ႈယၢမ်ႈ ႁၼ်ၸိူင်ႉၼႆယူႇၼေႃႈ။ ၽႂ်လႆႈမီးၶေႃႈမုၼ်းလွင်ႈၼႆႉၵေႃႈ မႃးၽိူမ်ႉထႅမ်ပၼ်လႆႈယူႇၼႆၶႃႈ။ မိူဝ်ႈလဵဝ် ဢၼ်တၢင်းႁၼ်ထိုင်ၶႃႈၼႃႇ ၾူၼ်ၵေႃႈငိုပ်ႉငိုပ်ႉ ၾူၼ်ၵေႃႈလႅပ်ႈတေတူၵ်း ၾႃႉငိုပ်ႉငိုပ်ႉဝႆႉ။ ဝူင်ႈဝၢင်းၼႆႉ ဝၼ်းသဝ်ဝၼ်းတိတ်ႉၼႆႉၶႃႈ သၢႆမွၵ်ႇႁွမ် မီးၵၢၼ်ဢိတ်းၼိုင်ႈ ႁဵတ်းၼႆၶႃႈဢေႃႈၼႃႇ။ ၵွပ်ႈၼၼ်လႄႈ ဢမ်ႇပေႃးလႆႈဢၢၼ်ႇၶၢဝ်ႇပၼ်ပီႈၼွင်ႉၶႃႈၼမ် သဵင်သၼ်ႇဝႆႉ ဢဝ်ဝႃႈၼၼ်ႁႃႉ။ မႂ်ႇသုင်ၶႃႈ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ မိူဝ်ႈၼႆႉၵေႃႈ လႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တူၵ်းလိုၼ်းၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ လီဢီးလူ လုၵ်ႈဢွၼ်ႇၼၼ်ႉတႄႉယဝ်ႉၶႃႈၼေႃႈ။ လုၵ်ႈဢွၼ်ႇဢမ်ႇႁူႉလွင်ႈသင် ၶဝ်ဢမ်ႇမေႃလၢတ်ႈၵႂၢမ်း ၵုသူဝ်ႇၶဝ်ပဵၼ်မႃးယဝ်ႉလူး တေၸၢင်ႈႁဵတ်းႁိုဝ်ၼႆၼေႃႈ။ ၼၼ်ႉၼေႃႈဝႃႈ ဢဝ်လုၵ်ႈပွႆႇပႅတ်ႈတူၵ်းၼမ်ႉ ႁမ်ႉၺႃးငိူၵ်ႈၵိၼ်ၼႆဝႃႈၼႆၼႃႇ။ မီးလုၵ်ႈၵူၺ်း ပေႃးၵၢမ်ႇလီၼႃႇယဝ်ႉ ဢမ်ႇမေႃလၢတ်ႈၵေႃႈ ယႂ်ႇမႃး မီးၵၢမ်ႇမၼ်းယူႇ။ သင်ၽူဝ်ဝႃႈၼၼ်တႄႉ ပဵၼ်ၽူဝ်ဢဝ်လုၵ်ႈၵူၺ်း ၽူဝ်ဢဝ်ၽႂ်ႁဵတ်းၵေႃႈလႆႈၼႆၼႃႇဢေႃႈ။ ၽႂ်ဝႃႈၼႆ ဢဝ်လုၵ်ႈႁေ ႁဵတ်းၼၼ်ၼႃႇၼေႃႈ။ ၸႂ်ႈယဝ်ႉၶႃႈ ဢေႃႈၶႃႈ။ မႂ်ႇသုင်ၵၢင်ၼႂ် မႂ်ႇသုင်ၵၢင်ဝၼ်း ဢလူဝ်ႇ မိူဝ်ႈလဵဝ်ၵေႃႈ သမ်ႉပဵၼ်ဝၢႆးဝၼ်းဢေႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးတႄႉတႄႉၶႃႈ။ ဢုပ်ႇဢူဝ်းၵၼ် ပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ။ ၵူၼ်းႁၢင်ႈလီၼႆႉ ပဵၼ်တၢင်းၵိၼ်ၵူၼ်းမီး ၼၼ်ႉၼႃႇ ပိူၼ်ႈၶႂ်ႈဝႃႈႁဵတ်းၼၼ်ၼႆႉ ဢၼ်ပိူၼ်ႈတႅမ်ႈလိၵ်ႈၵၼ်ၼၼ်ႉၼႃႇ ပဵၼ်ၶွင်လဵၼ်ႈ ၶွင်ႁၢင်ႈ ၶွင်ၵူၼ်းသထေးၶဝ်ႁဵတ်းၼၼ်ၼႃႇၼေႃႈ။ မၢင်ၵေႃႉၼႃႇ မၼ်းၵေႃႈဢမ်ႇၸႂ်ႈၵူႈၵေႃႉၵေႃႈသႄႈ မၢင်ၵေႃႉၼၼ်ႉၼႃႇၼေႃႈ ၶဝ်ၵေႃႈဝႃႈႁဵတ်းၼႆ။ လုၵ်ႈဢွၼ်ႇၼၼ်ႉ မီးဝူတ်ႈၵၢမ်ႇ မီးဝူတ်ႈၵၢမ်ႇဢီႈသင်ၵေႃႈဢမ်ႇႁူႉၼေႃႈ ၺႃးပွႆႇပႅတ်ႈတူၵ်းၼမ်ႉ။ လီဢီးလူလုၵ်ႈဢွၼ်ႇၼႃႇၶႃႈၼေႃႈ။ ႁဵၼ်းလိၵ်ႈယဝ်ႉ ၸၼ်ႉ MA သမ်ႉၵႂႃႇပၼ် လႆႈသုမ်း ၼၼ်ႉယဝ်ႉၶႃႈ။ ၽူဝ်မၼ်းဢမ်ႇမေႃႁၵ်ႉလႄႈ ပဵၼ်မႃးၵူၺ်းၶႃႈယဝ်ႉ ၸိူင်ႉၼၼ်ဝႃႈ။ ပေႃးဢမ်ႇမီးၽူဝ် ဢမ်ႇမီးလုၵ်ႈ ၽူႈၸၢႆးၽူႈယိင်း ၼၼ်ႉယဝ်ႉဢႃႇၼေႃႈ။ မၼ်းတေလႆႈဝႃႈၸိူင်ႉႁိုဝ် ၼၢင်းငၢမ်းၼႆႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈတေပဵၼ်မိူၼ်ၼၼ်ၵူႈၵေႃႉၶႃႈၼေႃႈ။ ၼၢင်းငၢမ်းမၢင်ၵေႃႉၼႆႉ ပိူၼ်ႈၵေႃႈလႆႈလီလႆႈပဵၼ်ၵႂႃႇ လႆႈႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ မၼ်းၵေႃႈတေယူႇတီႈၵၢမ်ႇဢၼ်ဝႃႈၼၼ်ႉယဝ်ႉၼေႃႈ ဢမ်ႇႁူႉမိူၼ်ၵၼ်ၼေႃႈ ဝႃႈၼေႃႈ မိူင်းၵူၼ်းၼႆႉၵေႃႈ မၼ်းၶႃႈဝူၼ်ႉဝႃႈတႄႉ ၼိုင်ႈၼႆႉ မၼ်းတေယူႇတီႈလွင်ႈႁဵတ်းသၢင်ႈၶဝ်ၼေႃႈ လွင်ႈႁဵတ်းသၢင်ႈႁေ ယဝ်ႉၵေႃႈလွင်ႈယူႇလွင်ႈၵိၼ်ၸိူင်ႉၼႆ မိူၼ်ၼင်ႇႁဝ်းၵေႃႈႁၼ်ယူႇၶႃႈၼႃႇ ၼၢင်းငၢမ်းဝႃႈ ၼၢင်းၸိူင်းဝႃႈၼႆ ၵူႈၵေႃႉၵေႃႈၵူႈဢမ်ႇမိူၼ်ၵၼ်။ ၼၢင်းၸိူင်းမၢင်ၵေႃႉၼႆႉ ႁၢင်ႈလီ လၵ်းလႅမ် မေႃလုမ်းလႃးတူဝ် ဢမ်ႇမီးၶၢဝ်ႇငၢဝ်း ဢၼ်ဢမ်ႇလီၸိူဝ်းၼႆႉ ဢွၵ်ႇမႃးသေပွၵ်ႈၼႆၵေႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆ မၼ်းၵေႃႈမီးတင်းၼမ်ၶႃႈ။ မိူၼ်ၸိူင်ႉၼၢင်းငၢမ်းမၢင်ၵေႃႉ မၢင်ၵေႃႉၼႆႉ တေၵႂႃႇၶႄႉၶဵင်ႇယူႇယဝ်ႉ သမ်ႉဢဝ်ၸပ်းတွင်ႉပႅတ်ႈႁေ မိူၼ်ၸိူင်ႉဝႃႈ မီးလုၵ်ႈမီးၽူဝ် သင်သင်ႁေၼႆ မၼ်းၵေႃႈသမ်ႉမီး တေလႆႈဝႃႈ မၼ်းၵေႃႈမီးလၢႆမဵဝ်းၼေႃႈ မၼ်းၵေႃႈဢမ်ႇမိူၼ်ၵၼ်ၵႂႃႇသဵင်ႈမူတ်းၼေႃႈ။ ၼၼ်ႉၼေႃႈၶႃႈ မၼ်းၵေႃႈယူႇတီႈလွင်ႈႁဵတ်းသၢင်ႈတူဝ်ၸဝ်ႈၵဝ်ႇပႃးႁဵတ်းၼႆၼေႃႈ။ ပေႃးပဵၼ်ၵူၼ်းၵိူတ်ႇမႃးဢမ်ႇလၢတ်ႈၵႂၢမ်းၼၼ်ႉ မႄႈမၼ်းပႃးတွင်ႉၼၼ်ႉ ၽူဝ်မၼ်းၵႂႃႇႁပ်ႉၵူၼ်းတၢႆသေ လုၵ်ႈမၼ်းဢမ်ႇလၢတ်ႈၵႂၢမ်းလႆႈၼႆၵူၺ်း။ တႄႉမိူဝ်ႈၵွၼ်ႇယုမ်ႇယမ်ၸိူင်ႉၼႆ။ ဢေႃႈ ဝႃႈၼၼ်ၶႃႈ လွင်ႈတၢင်းယုမ်ႇယမ်ၼေႃႈ ၶႃႈ။ ႁၢင်ႈလီၼႃႇၶႃႈၼေႃႈ။ ထွမ်ႇယဝ်ႉၵေႃႈ ၸႂ်ဢမ်ႇလီၸွမ်း ၸႂ်ႈယဝ်ႉၶႃႈ။ လီဢဵတ်းလူၼႃႇ ၼၼ်ႉၼေႃႈၶႃႈ။ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ် ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ မီးလွင်ႈတၢင်းမၼ်းလႄႈ ၸင်ႇႁဵတ်းဝႃႈ ၵူၼ်းႁၢင်ႈလီ ၸႂ်ႈ ၵူၼ်းႁၢင်ႈလီၼႆႉၵေႃႈ မိူၼ်ၸိူင်ႉႁဝ်းထွမ်ႇၶၢဝ်ႇၼၢင်းငၢမ်းၵေႃႈ ၸိူင်ႉလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ၵူၼ်းႁၢင်ႈလီၵူႈၵေႃႉ တေပဵၼ်မိူၼ်ၼႆၵေႃႈ ဢမ်ႇၸႂ်ႈၼၼ်ႉၶႃႈၼေႃႈ။ မၼ်းၵေႃႈယူႇတီႈ ၵေႃႉၵေႃႉဢမ်ႇမိူၼ်ၵၼ်ႁဵတ်းၼႆၼေႃႈ။ ၼင်ႇမၢင်ၵေႃႉၼႆႉ ဢူဝ်း ႁၢင်ႈၵေႃႈႁၢင်ႈလီ ၵတ်ႉၶႅၼ်ႇၵေႃႈၵတ်ႉၶႅၼ်ႇ ယဝ်ႉၵေႃႈၶိုၼ်ႈယႂ်ႇမႂ်ႇသုင် ပဵၼ်ၽူႈမီးမုၼ်ပႃႇရမီႇ ႁဵတ်းၼႆၵေႃႈမီးၼႃႇၼေႃႈ။ မၼ်းမီးလၢႆမဵဝ်းၼေႃႈ။ မၼ်းၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈမိူၼ်ၵၼ် မိူၼ်ၸိူင်ႉၼၢင်းၸိူင်းၵေႃႈမိူၼ်ၵၼ် မၢင်ၵေႃႉၼႆႉ လဵၼ်ႈၸိူင်းယူႇ ၵူၺ်းၵႃႈ ဢမ်ႇႁိုင်သင်ၵေႃႈ မီးၶၢဝ်ႇလိုဝ်းလင် လွင်ႈၽူႈယိင်းၽူႈၸၢႆး လွင်ႈသင်သင်ႁဵတ်းၼႆ မႃးႁေၵေႃႈ ဢဝ်လပ်းမွတ်ႇၵႂႃႇ ၸိူင်ႉၼႆၵေႃႈမီး။ ၵူၺ်းၼၢင်းၸိူင်းမၢင်ၵေႃႉ တီႈပိူၼ်ႈၵုမ်းထိင်းတူဝ်ပိူၼ်ႈလႆႈၼႆႉ ဢူဝ်း ပိူၼ်ႈၵေႃႈၶိုၼ်ႈယႂ်ႇမႂ်ႇသုင်ၼႃႇ။ မၼ်းၵေႃႈမီးပဵၼ်လၢႆၵေႃႉၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးတင်းၵူၼ်းလီလႄႈၵူၼ်းဢမ်ႇလီၼႆ ၶႂ်ႈဝႃႈၸိူင်ႉၼႆၼေႃႈ။ ဢမ်ႇဝႃႈတေပဵၼ်ၽႂ်ၵေႃႈယဝ်ႉၼေႃႈ ၸွင်ႇမႅၼ်ႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ဢၢႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။